ႁဝ်းၸႂ်တူၵ်းဢိူဝ်ႈ ႁဝ်းဢမ်ႇမီးႁႅင်းၸႂ် တႃႇတေသိုပ်ႇၵႂႃႇတၢင်းၼႃႈထႅင်ႈဝႃႈ။ ၶီႇမႃႇၵေႃႈၼေႃႈ ပေႃးတေပႂ်ႉႁႂ်ႈမီးႁႅင်းၸႂ် တင်းႁဵတ်းသေလွင်ႈလွင်ႈၼႆ ၽိူဝ်ႇတႃႉ ယႃႇပေႁဵတ်းသင်ဢေႃႈ။ ယဝ်ႉလဵၼ်ႈၼႆႉၼေႃႈ မိူဝ်ႈၼႆႉ လုင်းမိၼ်းတေမႃးၶႆႈၼႄတၢင်းမူၼ်း ဢၼ်ဝႃႈ The Art of Doing Something ၼႆႉၼေႃႈ။ ပၢႆးမွၼ်း ဢၼ်ဝႃႈ ႁဵတ်းသေလွင်ႈလွင်ႈၼႃႇၼေႃႈ။ လုင်းမိၼ်းတေၵေႃႈဝႃႈ ပၢႆးမွၼ်း ႁုမ်းလႃႈ ၸၢင်ႈဝူၼ်ႉၼမ်သင် ၼႆၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းဝူၼ်ႉဢၼ်ၼိုင်ႈ ဢၼ်ဢဝ်မႃးတီႈၼႂ်းပပ်ႉ ဢၼ်ဝႃႈ ပၢႆးမွၼ်း လွင်ႈဢမ်ႇသႂ်ႇၸႂ် ဢၼ်ဝႃႈၼေႃႈ The Art of Not Giving a Fuck ဝႃႈၼၼ်ၼႃႇၼေႃႈ။ ဢူဝ်ႇၶေႇ မိူဝ်ႈၼႆႉတႄႉၵေႃႈ ပဵၼ်ႁူဝ်ၶေႃႈဢၼ်ဝႃႈ ပၢႆးမွၼ်း လွင်ႈဝႃႈ ႁဵတ်းသေလွင်ႈလွင်ႈၼၼ်ႉၼႃႇၼေႃႈ။ ဢူဝ်ႇၶေႇ တီႈၼႆႈတႄႉၵေႃႈၼႆႉ မၢၵ်ႉ မႅၼ်ႇသၼ်ႇ ၼႆႉ မၼ်းဝႃႈဝႆႉ သူၸႂ်တူၵ်းၵေႃႈယဝ်ႉ သူသင်ၵေႃႈယဝ်ႉၼႆႉ ႁႂ်ႈႁဵတ်းၵႂႃႇၼႆႉၼေႃႈ၊ ႁႂ်ႈႁဵတ်းသေမဵဝ်းမဵဝ်းဢႃႈ။ ပေႃးၸဝ်ႈၵဝ်ႇႁဵတ်းၵူၺ်းၵွၼ်ႇ မၼ်းၸင်ႇပဵၼ်မႃးသေမဵဝ်းမဵဝ်း လႄႈ မၼ်းၸင်ႇႁူႉဝႃႈ ဢၼ်လႂ်ၼႆႉ ဢမ်ႇပဵၼ်ၵၢၼ် ဢၼ်လႂ်ၼႆႉသမ်ႉပဵၼ်ၵၢၼ်ၼႆ ႁဝ်းၸင်ႇႁူႉမႃးၼႆဝႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းဝႃႈၸိူင်ႉၼင်ႇၼႆဝႆႉဢႃႈၼေႃႈ။ ဢူဝ်ႇၶေႇ မၢင်ပွၵ်ႈမႃးၼႆႉၼႆႉ ၸဝ်ႈၵဝ်ႇတေႁဵတ်းသေမဵဝ်းမဵဝ်း ၸဝ်ႈၵဝ်ႇတေႁဵတ်းလွင်ႈလႅၵ်ႈလၢႆႈသေမဵဝ်းမဵဝ်းၼႆ ၸဝ်ႈၵဝ်ႇသမ်ႉဝူၼ်ႉဝႃႈ တေႁဵတ်းဢီႈသင်ၼႆ ႁဝ်းၵေႃႈဢမ်ႇႁူႉတႄႉတႄႉလူင် ဢၼ်ၼၼ်ႉဢၼ်ၼႆႉၵၼ်ၼေႃႈ။ ၵူၺ်းၵႃႈ မၢၵ်ႉ မႅၼ်ႇသၼ်ႇ လၢတ်ႈဝႆႉၸိူင်ႉၼင်ႇႁိုဝ်ၼႆ သူႁူႉတီႈလႂ်ၵေႃႈ တႄႇၵႂႃႇလႃႈၼႆဝႃႈ။ ၶႂ်ႈပဵၼ်တၢင်းႁူဝ်ႁိုဝ် ၶႂ်ႈပဵၼ်တၢင်းႁၢင်ႁိုဝ် တိူင်းမႄႈမၼ်းၼႃႇၼႆဝႃႈ ႁဵတ်းၵႂႃႇ။ ပေႃးသူႁဵတ်းၵႂႃႇၼႆ ၸင်ႇႁူႉဝႃႈ ဢူဝ်း ဢၼ်ၼႆႉၵဝ်ႁဵတ်းၵႂႃႇ ဢၼ်ၼႆႉၼႆႉ မၼ်းပဵၼ်ဢၼ်တွၼ်ႈလိုၼ်းလူင်။ ၵူၺ်းၵႃႈဝႃႈ တွၼ်ႈၸဝ်ႉၼႆႉ ၵိုင်ႇလီႁဵတ်းၸိူင်ႉၼႆ မၼ်းၸင်ႇႁူႉမႃးၼႆၶႃႈဝႃႈ။ ပေႃးယဝ်ႉၵေႃႈၼႆ ၸဝ်ႈၵဝ်ႇႁဵတ်းၵႂႃႇ ပဵၼ်တွၼ်ႈၵၢင်မၼ်းၼေႃႈၼႆ။ ၵူၺ်းၵႃႈ မိူဝ်ႈႁဝ်းႁဵတ်းၵႂႃႇၼၼ်ႉၼႃႇၼေႃႈ ႁဝ်းတေႁူႉမႃးဝႃႈ ဢၼ်လႂ်ၼႆႉ ႁဝ်းပႆႇမေႃ လႄႈ ဢၼ်လႂ်ၼႆႉ ႁဝ်းသမ်ႉမေႃယဝ်ႉ ႁဝ်းၵိုင်ႇလီထႅမ်ၼမ်ႉၵတ်ႉထႅင်ႈတီႈလႂ် ႁဝ်းၵိုင်ႇလီထႅမ်ဢီႈသင်ထႅင်ႈၼႆ ႁဝ်းၸင်ႇႁူႉမႃးၼႆၼေႃႈ။ ပေႃးဝႃႈႁဝ်းဢမ်ႇႁဵတ်းၵႂႃႇၼႆ မၼ်းတေပဵၼ်တၢင်းဝူၼ်ႉဝႆႉလၢႆလၢႆၵူၺ်းၼႆၼေႃႈ။ ဢၼ်ၼႆႉတႄႉၵေႃႈ မၢၵ်ႉ မႅၼ်ႇသၼ်ႇ လၢတ်ႈဝႆႉၸိူင်ႉၼင်ႇၼႆ။ ၵဵပ်းတီႈၶေႃႈၵႂၢမ်းလုင်းၸၢႆးၾႃႉမႃးလၢတ်ႈၼႆ ယင်းမီးဝႆႉၶေႃႈၵႂၢမ်းဢၼ်ဝႃႈ ၶၢဝ်းတၢင်း 1000 လၵ်းၵေႃႈ တၵ်းလႆႈတႄႇတီႈၼိုင်ႈယၢင်ႈယဝ်ႉၼႆဝႃႈၼေႃႈ။ ပေႃးသူဢမ်ႇတႄႇယၢင်ႈၵေႃႈ သူတေဢမ်ႇၽႅဝ်လႆႈတီႈလႂ်ၼႆဝႃႈၼေႃႈ။ ၶဝ်ဝႃႈၸိူင်ႉၼင်ႇၼႆၵၼ်ၼေႃႈ။ ဢၼ်ၼႆႉတႄႉၵေႃႈ မေႃသွၼ်လူင်လုင်းၸၢႆးၾႃႉ ၵဵပ်းမႃးတီႈလႂ်တႄႉၵေႃႈ ဢမ်ႇႁူႉ ၵူၺ်းဝႃႈ ပဵၼ်တၢင်းဝူၼ်ႉဢၼ်လီလီဢၼ်ၼိုင်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းမီးတၢင်းဝူၼ်ႉဢီႈသင်ၵေႃႈယဝ်ႉ ပေႃးႁဝ်းပႃးၸႂ်တႄႉတႄႉ ပေႃးႁဝ်းၶႂ်ႈႁဵတ်းတႄႉတႄႉၼၼ်ႉၼႆ ႁဵတ်းၵႂႃႇလႃႈ ယႃႇပေပႂ်ႉဢီႈသင်ၼႆဝႃႈၼေႃႈ။ ဢၼ်ၼႆႉၶဝ်ဝႃႈ ဢၼ်ႁဝ်းႁဵတ်းသေလွင်ႈလွင်ႈၵႂႃႇၼၼ်ႉ သမ်ႉဝႃႈမၼ်းပႆႇတဵမ်ထူၼ်ႈလီသေတႃႉၵေႃႈယဝ်ႉ မၼ်းလီလိူဝ်သေဢၼ်ႁဝ်းဢမ်ႇႁဵတ်းသင်ၼႆဝႃႈၼေႃႈ။ ဢၼ်ၼႆႉတႄႉၵေႃႈ ဝႃႈဝႆႉၸိူင်ႉၼင်ႇၼႆ။ မၢင်ၸိူဝ်းသမ်ႉဝႃႈ ပႂ်ႉႁႂ်ႈမီးႁႅင်းၸႂ်ၵွၼ်ႇ ပေႃးပိူၼ်ႈႁဵတ်းၸိူင်ႉၼႆ ၸဝ်ႈၵဝ်ႇမီးႁႅင်းၸႂ် ၸဝ်ႈၵဝ်ႇၵေႃႈၶႂ်ႈႁဵတ်းၼႆ။ မၢင်ၸိူဝ်းၵေႃႈၼႆႉ မီးႁႅင်းၸႂ်မႃးၼႆႉ ပုမ်ႇပၢမ်ႇႁဵတ်းလူင်ၵႂႃႇ ယႂ်ႇယႂ်ႇလူင်လူင်ၼၼ်ႉၼႃႇၼေႃႈ။ ၵႄႈ ၽိူဝ်ႇဝႃႈ 2-3 ဝၼ်းမႃး ႁိုင်မႃးတၼ်းတႃၼေႃႈၼႆၵေႃႈ သၽိုၼ်ႁၢႆၵႂႃႇ။ ဢၼ်ၼႆႉ ၵႂၢမ်းတႆးႁဝ်းတေဝႃႈ ၾႆးၽိူင်းၼၼ်ႉၼႃႇၼေႃႈ။ ႁႅင်းၸႂ်ၾႆးၽိူင်းၼႆၵေႃႈ တီႈၼႆႈတႄႉၵေႃႈ မၼ်းဝႃႈ ႁဝ်းဢမ်ႇလူဝ်ႇပႂ်ႉႁႂ်ႈႁဝ်းမီးႁႅင်းၸႂ်ၸင်ႇႁဵတ်းၼႆၼေႃႈ။ ပေႃးဝႃႈႁဝ်းႁဵတ်းၵႂႃႇၼႆ မၼ်းတေမီးႁႅင်းၸႂ်မႃးၼႆ။ ဢၼ်ၼႆႉ လုင်းမႅၼ်ႈလႆႈၸႂ်တႄႉတႄႉၼႃႇ ၶေႃႈၵႂၢမ်းၼႆႉ ႁဝ်းမႃးလူတူၺ်းၽၢႆႇဢင်းၵိတ်ႉတူၺ်းၼေႃႈ။ မၼ်းဝႃႈ Action isn't the effect of motivation, but it's also the cause of it ၼႆဝႃႈၼေႃႈ။ တီႈၼႆႈတႄႉၵေႃႈ မၼ်းၶႂ်ႈဝႃႈ ၵွပ်ႈႁဝ်းမီးႁႅင်းၸႂ်လႄႈ ႁဝ်းၸင်ႇႁဵတ်းသေမဵဝ်းမဵဝ်း ဢမ်ႇၸႂ်ႈၼႆဝႃႈၼေႃႈ။ မိူဝ်ႈႁဝ်းပႆႇမီးႁႅင်းၸႂ် ႁဝ်းႁဵတ်းသေမဵဝ်းမဵဝ်းၼၼ်ႉၵေႃႈၼႆႉ မၼ်းၶိုၼ်းပဵၼ်ႁႅင်းၸႂ်ႁဝ်းမႃးၼႆဝႃႈ။ တူဝ်ယၢင်ႇၵေႃႈၼေႃႈ မိူၼ်ၸိူင်ႉၼင်ႇ ပေႃးႁဝ်းယဝ်ႉၵၢၼ်ၵႂႃႇၼိုင်ႈဢၼ်လဵၵ်ႉလဵၵ်ႉၼၼ်ႉၼႃႇၼေႃႈ မိူၼ်ၸိူင်ႉၼင်ႇႁဝ်းမီး ဝၢၼ်ႇဝႃႈ မေႃႈဝႃႈ ၼမ်ၼမ် ဢဝ်တႃႇတေလၢင်ႉၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းသမ်ႉၶၢၼ်ႉၼႃႇ ၸိူင်ႉႁဝ်းႁၼ်ၼမ်ၼမ် ႁဝ်းသမ်ႉၶၢၼ်ႉၼႃႇ။ ၵမ်းၼႆႉ ႁဝ်းၸူးမီးၵွၵ်းဢၼ်ၼႆႉ ၵိၼ်ယဝ်ႉ ၵမ်းၼႆႉ ႁဝ်းလူဝ်ႇလၢင်ႉ လုင်းမိၼ်းၸူးလၢင်ႉၵွၵ်းဢၼ်ၼႆႉၼၼ်ႉၼႃႇၼေႃႈ။ လၢင်ႉၵွၵ်းဢၼ်ၼႆႉ ၽိူဝ်ႇဝႃႈလၢင်ႉယဝ်ႉၼႆ လၢင်ႉၵွၵ်းဢၼ်ၼႆႉယဝ်ႉၵႂႃႇၼႆ ၸဝ်ႈၵဝ်ႇဝႃႈ ဢၼ်ၼႆႉၵေႃႈ မၼ်းဢမ်ႇယၢပ်ႇသင်လူင်ၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼႆ ဢၼ်မီးၼႆႉၵေႃႈ လၢင်ႉဢၼ်လႃႈၼႆ ၽိူဝ်ႇဝႃႈႁဝ်းႁဵတ်းဢၼ်လဵၵ်ႉလဵၵ်ႉၼႆႉၵေႃႈ ႁဝ်းမီးႁႅင်းၸႂ်တႃႇတေႁဵတ်းဢၼ်ယႂ်ႇယႂ်ႇမႃး။ ၽိူဝ်ႇဝႃႈလၢင်ႉဝၢၼ်ႇယဝ်ႉၼႆ ၵမ်းၼႆႉ သမ်ႉၶိုၼ်းမႃးတူၺ်းၼႂ်းႁွင်ႈႁဝ်း ဢၢပ်ႇႁူၵ်ႉဝႆႉလူင် ဢၢပ်ႇပေႃးသုၵ်ႉသၵ်ႉလူင်ဝႆႉလူင် ၵဵပ်းသိမ်းၵႂႃႇလႃႈၼႆ မၼ်းယဝ်ႉၵၢၼ်ၵႂႃႇၼင်ႇဢၼ်ၼၼ်ႉၼႃႇၼေႃႈ။ ၶႂ်ႈဝႃႈတႄႉၵေႃႈၼႆ ႁဝ်းဢမ်ႇလူဝ်ႇပႂ်ႉႁႂ်ႈမီးႁႅင်းၸႂ်လႄႈ ၸင်ႇႁဵတ်းၵၢၼ်သေမဵဝ်းမဵဝ်း ၸင်ႇႁဵတ်းတၢင်းႁဵတ်းသေမဵဝ်းမဵဝ်း ၸင်ႇႁဵတ်းသေဢၼ်ဢၼ်ၼႆၵေႃႈၼေႃႈ ႁဝ်းလူဝ်ႇလႆႈႁဵတ်းသေလွင်ႈလွင်ႈၵႂႃႇယဝ်ႉ ၼၼ်ႉၼႃႇၼေႃႈ။ ပေႃးႁဝ်းႁဵတ်းသေလွင်ႈလွင်ႈ တူင်ႉၼိုင်ၵႂႃႇၸိုင်ၼႆ မၼ်းတေၶိုၼ်းပဵၼ် မေႃႇတီႇဝေးသျိၼ်း မၼ်းတေၶိုၼ်းပဵၼ်ႁႅင်းၸႂ်တွၼ်ႈတႃႇႁဝ်းမႃးၵေႃႈ ပေႃးႁဝ်းႁဵတ်းယဝ်ႉၼႆ ႁဝ်းမီးလွင်ႈယဝ်ႉတူဝ်ႈၵႂႃႇသေဢၼ်ဢၼ်ယဝ်ႉၼႆ ဢၼ်လဵၵ်ႉလဵၵ်ႉၼၼ်ႉၼႆ မၼ်းတေလွင်ႈယဝ်ႉတူဝ်ႈလဵၵ်ႉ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 ၼၼ်ႉ မၼ်းတေယႂ်ႇယႂ်ႇယႂ်ႇ ႁဝ်းတေမီးႁႅင်းၸႂ်တႃႇတေႁဵတ်းဢၼ်ယႂ်ႇမႃးၼေႃႈ။ ပေႃးၸိူင်ႉၼၼ်ၼႆ ၵူၼ်းၵမ်ႈၼမ်ၵႆႉဝႃႈ ပေႃးႁဝ်းမီးႁႅင်းၸႂ်ဝႆႉၵွၼ်ႇ ႁဝ်းၸင်ႇႁဵတ်းသေမဵဝ်းမဵဝ်း မီးႁႅင်းၸႂ်ဝႆႉၵွၼ်ႇ ၸင်ႇယဝ်ႉတူဝ်ႈသေမဵဝ်းမဵဝ်းလႆႈၼႆ မၼ်းဝႃႈဢမ်ႇၸႂ်ႈၼႆၼေႃႈ။ မၢၵ်ႉ မႅၼ်ႇသၼ်ႇ ဝႃႈၸိူင်ႉၼင်ႇၼႆၵေႃႈၼေႃႈ။ မိူၼ်ၸိူင်ႉၼႆတႄႉၵေႃႈ ႁဝ်းၶိုၼ်းမႃးတူၺ်းၶိုၼ်းၼႂ်းၼႆႉၶိုၼ်းၵၼ်ၼေႃႈ။ ၼႂ်းၼႆႉတႄႉၵေႃႈ မၼ်းဝႃႈ the do something principle ၼႆၼၼ်ႉၼႃႇၼေႃႈ။ တီႈၼႆႈမၼ်းဝႃႈ တူၺ်းတူဝ်ယၢင်ႇဢၼ်ၼႃႇၼေႃႈ။ If you are stuck on a problem, Don't just sit there and think about it ၼႆဝႃႈၼေႃႈ။ Just start working on it, even if you don't know what you are doing. That simple ၼႆဝႃႈၼေႃႈ။ မၼ်းဝႃႈၸိူင်ႉၼင်ႇၼႆ ႁႂ်ႈႁဵတ်းသေမဵဝ်းမဵဝ်းၵႂႃႇၼႆၼၼ်ႉၼႃႇၼေႃႈ။ ဢမ်ႇႁူႉဝႃႈတေႁဵတ်းသင်ၵေႃႈယဝ်ႉ ႁဵတ်းသေမဵဝ်းမဵဝ်းလဵၵ်ႉလဵၵ်ႉၵႂႃႇၼၼ်ႉၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉ ႁဝ်းၸင်ႇၶႂ်ႈႁဵတ်းဢၼ်ယႂ်ႇမႃး ႁဝ်းၸင်ႇႁူႉမႃးဝႃႈ ဢၼ်လႂ်ၼႆႉလူဝ်ႇႁဵတ်း ဢၼ်လႂ်ၼႆႉ ဢမ်ႇလူဝ်ႇႁဵတ်းၼႆၼၼ်ႉၼႃႇၼေႃႈ။ မၼ်းဝႃႈၸိူင်ႉၼင်ႇၼႆဝႆႉၵႃႈၼေႃႈ။ ၵူၼ်းၵမ်ႈၼမ်ၼႆႉ ထၢင်ႇၶဝ်ဝႃႈ ဢိၼ်ႇသပီႇရေးသျိၼ်းၼႆႉ မႃးဢွၼ်တၢင်းၼၼ်ႉၼေႃႈ။ ဢိၼ်ႇသပီႇရေးသျိၼ်းတႄႉၵေႃႈၼႆႉ ႁဝ်းႁၼ်သေၵေႃႉၵေႃႉႁဵတ်းတႄႉၵေႃႈ ႁၼ်ဝႃႈမၼ်းလီၼၼ်ႉ။ ပေႃးၸိူင်ႉၼၼ်ၼႆႉ ပေႃးႁဝ်းႁၼ်ဢၼ်ၼၼ်ႉယဝ်ႉၼႆႉ ႁဝ်းၶိုၼ်းမီး မူဝ်ႇတီႇဝေးသျိၼ်းမႃး။ မူဝ်ႇတီႇဝေးသျိၼ်းၼႆႉ ပဵၼ်ႁႅင်းၸႂ်ဢႃႈၼေႃႈ။ ႁဝ်းႁၼ်ပိူၼ်ႈႁဵတ်းလႆႈလႄႈ ႁဝ်းမီးႁႅင်းၸႂ်မႃးၼၼ်ႉၼႃႇၼေႃႈ။ ႁဝ်းမီးႁႅင်းၸႂ်မႃးၵေႃႈ ႁဝ်းၶိုၼ်းႁဵတ်းသေလွင်ႈလွင်ႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်ႁဝ်းႁဵတ်း၊ ၵွပ်ႈပိူဝ်ႈႁဝ်းႁၼ်ပိူၼ်ႈႁဵတ်း၊ ႁၼ်ပိူၼ်ႈႁဵတ်းလီလႄႈ ႁဝ်းမီးႁႅင်းၸႂ်၊ ႁဝ်းမီးႁႅင်းၸႂ်လႄႈ ႁဝ်းၸင်ႇႁဵတ်း ၼႆၼၼ်ႉၼႃႇၼေႃႈ။ ၵူၼ်းၵမ်ႈၼမ်ၼႆႉ ႁၼ်ထိုင်ၸိူင်ႉၼင်ႇၼၼ်ၼႆဝႃႈၼေႃႈ။ ဢၼ်ၼိုင်ႈယဝ်ႉမႃး ဢၼ်ၼိုင်ႈႁဵတ်းၸိူင်ႉၼၼ်ၼႆဝႃႈ။ ၵူၺ်းၵႃႈဝႃႈ တီႈၼႆႈတႄႉၵေႃႈ မၼ်းဝႃႈ မၼ်းၸၢင်ႈပဵၼ်လႆႈၵူႈလၢႆးလၢႆးၼႆၵေႃႈၼေႃႈ။ မၵ်းမၼ်ႈသဵၼ်ႈဝႃႈ မၢင်ပွၵ်ႈမႃး ႁဝ်းတေႁၼ်ပိူၼ်ႈၼႆၵေႃႈ ႁဝ်းမီး တေဝႃႈ ႁႅင်းၸႂ်မႃး၊ ႁဝ်းၶိုၼ်းမီးႁႅင်းၸႂ်မႃးၼႆၵေႃႈ ႁဝ်းၶိုၼ်းႁဵတ်း။ ၽိူဝ်ႇဝႃႈႁဝ်းႁဵတ်းယဝ်ႉၼႆၵေႃႈ ႁဝ်းမီး ဢၶျီးဝ်းမႅၼ်ႉ ႁဝ်းမီးလွင်ႈဢွင်ႇမၢင်ၵႂႃႇလဵၵ်ႉလဵၵ်ႉသေဢၼ်ၼၼ်ႉၼႆႉ ႁဝ်းၶိုၼ်းတိူဝ်းမီးႁႅင်းၸႂ်မႃးၼႆႉ ႁဵတ်းၼႆပၼ်တူင်ႇဝႆႉၵူၺ်းၼႆၼေႃႈ။ ဢၼ်ၼႆႉၼႆႉ ႁဝ်းႁဵတ်း ႁဝ်းမီးႁႅင်းၸႂ် ႁဝ်းမီးႁႅင်းၸႂ် ႁဝ်းၶိုၼ်းႁဵတ်း ႁဝ်းႁဵတ်းယဝ်ႉ ႁဝ်းၶိုၼ်းမီးႁႅင်းၸႂ် ႁဝ်းၶိုၼ်းမီးႁႅင်းၸႂ်ယဝ်ႉ ႁဝ်းၶိုၼ်းႁဵတ်းၼႆႉ မၼ်းၸၢင်ႈပၼ်ႇတူင်ႇဝႆႉၸိူင်ႉၼင်ႇၼႆၵူၺ်းၼႆၵႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တႄႇတီႈလႂ်ၵေႃႈ မၼ်းဢမ်ႇၽိတ်းၼႆၼေႃႈ။ မၼ်းလူဝ်ႇႁဵတ်းၵႂႃႇၼႆၼႃႇ။ ပေႃးဝႃႈႁဝ်းဢမ်ႇမီးႁႅင်းၸႂ်ၵေႃႈ ႁဝ်းႁဵတ်းၵႂႃႇၼၼ်ႉၼႆႉ ႁဝ်းယဝ်ႉသေဢၼ်ဢၼ်ၼႆႉ မၼ်းတေမီးႁႅင်းၸႂ်မႃး ႁဝ်းတေမီးတၢင်းၸူမ်းသိူဝ်းမႃး ႁဝ်းတေမီးလွင်ႈဢၼ်ဝႃႈ ၸူမ်းဝၢၼ်ၸႂ်ၼႆၼၼ်ႉၼႆႉ ဢၼ်ႁွင်ႉဝႃႈ မၢၼ်ႈၶဝ်ႁွင်ႉဝႃႈ ပီႇတိၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼႆႉ ႁဝ်းႁဵတ်းလဵၵ်ႉလဵၵ်ႉၵေႃႈ ႁဝ်းၸၢင်ႈမီးႁႅင်းၸႂ် တႃႇတေႁဵတ်းဢၼ်ယႂ်ႇ ဢၼ်ယႂ်ႇ ဢၼ်ယႂ်ႇမႃးတိၵ်းတိၵ်းၵႂႃႇၼေႃႈ။ ဢၼ်ၼႆႉတႄႉၵေႃႈ မၼ်းဝႃႈ the art of doing something ၼႆႉၼေႃႈ။ ပဵၼ်ပၢႆးမွၼ်းဝႃႈ ႁဵတ်းသေဢၼ်ဢၼ်ၼၼ်ႉၼႃႇၼေႃႈ။ လုင်းမိၼ်းတႄႉၵေႃႈ ပဵၼ်ဝႃႈ ႁူမ်ႈလႃႈ ယႃႇပေၼင်ႈဝူၼ်ႉယူႇၼၼ်ႉၼႃႇၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းထွမ်ႇတူၺ်းတၢင်းဝူၼ်ႉဢၼ်ၼႆႉ ထႅင်ႈဝၼ်းႁဝ်းၵေႃႈ ၶိုၼ်းမႃးထွမ်ႇငိၼ်းတၢင်းဝူၼ်ႉဢၼ်မႂ်ႇမႂ်ႇထႅင်ႈဢႃႈၼေႃႈ။ တွၼ်ႈတႃႇမိူဝ်ႈၼႆႉတႄႉၵေႃႈ သႂ်ႇၶႃႈပီႈၼွင်ႉ မႂ်ႇသုင်ၶႃႈ။